မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်းၸုမ်းၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ၼႂ်းၵၢင်လိူၼ်ၼူဝ်ႇဝႅမ်ႇပႃႇ ပီ 2025 ၼႆႉ ၾူၼ်တူၵ်းထပ်းၵၼ်လၢႆဝၼ်း ပဵၼ်ၽွင်းၸဝ်ႈၼႃးၶဝ်ပၢတ်ႇၶဝ်ႈဝႆႉလႄႈ ၶဝ်ႈၼႂ်းၼႃးဢွၵ်ႇငူင်း မီးလွင်ႈလူႉသုမ်းတင်းၼမ်ၼႆၶႃႈ။ မိူဝ်ႈလဵဝ် မိူင်းၼႃးၼႆႉ ၼႃးၼႆႉ သၢမ်ပုၼ်ႈၼႃႇ တေယဝ်ႉမွၵ်ႈပုၼ်ႈၼႆႉၼႃႇ ပႆႇယဝ်ႉၼမ် တေယဝ်ႉမွၵ်ႈပုၼ်ႈဝႃႈ ပၢတ်ႇထမ်ၵေႃႈၼမ်ထႅင်ႈၼႃႇ ၾူၼ်ၶႅၵ်ႇၼႆႉၼႃႇ ၾူၼ်ၼႆႉ ၽၢႆႇယႂ်ႇ ၽၢႆႇယႂ်ႇၵေႃႈ မၼ်းယမ်မူတ်းယဝ်ႉ ၶဝ်ႈၵေႃႈ ၽၢႆႇၼႆႉ ပၢတ်ႇဝႆႉၵေႃႈမီး ယဝ်ႉၵေႃႈ ဢၼ်ဢဝ်ၸၢၵ်ႈၶဵၼ်းဝႆႉ လူဝ်ႇတၢၵ်ႇၵေႃႈမီးၼႃႇ ၵမ်းၶဝ်ႈၵွႆတင်းၼႆႉ ၶၢႆလႆႈၼႆၼႃႇ ဢူဝ်ႈ လူဝ်ႇ သုမ်းမူတ်းယဝ်ႉၶဝ်ဝႃႈ။ ၵူၼ်းမိူင်းဝဵင်းမိူင်းၼၢႆးၼႆႉ ၸႂ်ယႂ်ႇၵၢၼ်ၽုၵ်ႇသွမ်ႈပဵၼ်ပိူင်လူင် တူင်ႈၼႃးမီးဢမ်ႇယွမ်း 9000 ဢေႇၶိူဝ်ႇ ယၢမ်းလဵဝ်ဢၼ်တိုၵ်ႉလူဝ်ႇပၢတ်ႇထႅင်ႈၵေႃႈမီးတင်းၼမ်။ ထႅင်ႈလွင်ႈၼိုင်ႈ သိုၵ်းမၢၼ်ႈပႂ်ႉၵူတ်ႇထတ်းၸွမ်းသဵၼ်ႈတၢင်းႁၢဝ်ႈႁႅင်းလႄႈ ၸဝ်ႈၼႃးၸိူဝ်းလႆႈဢဝ်ၶဝ်ႈမႂ်ႇမႃးယဝ်ႉၼၼ်ႉ ဢွၼ်ထူပ်းတၢင်းယၢပ်ႇ တႃႇတေသူင်ႇၶၢႆတၢင်ႇတီႈတၢင်ႇဝဵင်းၼႆၶႃႈ။ ၶဝ်ၸဵပ်းၸိူင်ႉႁိုဝ် ၶဝ်ႁႅင်းၸိူင်ႉႁိုဝ်ၼႆ မၼ်းၵေႃႈႁၼ်လီ မၼ်းၵေႃႈႁၼ်ထၢင်ႇသဵင်ႈၵၼ်ၼေႃႈ။ ၶဝ်ႈသၢၼ်ၼႆႉ ထူင်ပႆၵေႃႈ ဢမ်ႇၶႂ်ႈပၼ်တၢင်ႇဢႃႈ။ ၸဝ်ႈၵႃးလႄႈဝႃႈ တႃႇၵိၼ်ႁဝ်းၼႆႉၼႆ ၸင်ႇလႆႈတၢင်ႇဢႃႈ။ ယဝ်ႉၵေႃႈ မိူၼ်ၼင်ႇၽူႈၶွင်ထႆး လုၵ်ႈၸိၼ်ႉဝႃႈ ဢီႈသင်ၼႆ သိၼ်ၸိူဝ်းၼႆႉၵေႃႈ ဢမ်ႇလႆႈၸႅတ်ႈၵႅမ်ႈဢႃႈ ႁႃႉလူး။ ၵေႃႈလဵဝ် ပေႃးပဵၼ်ၶွင်ထႆးတႄႉ ပၼ်ပူၼ်ႉမိူင်းၵွၼ်ႇၼႃႇ ၸႂ်ႉၶဝ်ႈၶႄႇၶိုၼ်းၼႂ်းဝဵင်းၵမ်းလဵဝ် ၵေႃႈဝႃႈ လႆႈဢဝ်ၵႂႃႇတင်းတွင်ႇၵျီးၵမ်းလဵဝ် ၼၼ်ႉၼႃႇၼေႃႈ။ ၸဝ်ႈႁႆႈၸဝ်ႈၼႃးၶဝ်တႄႉ ႁၼ်ထိုင်ဝႃႈ တႃႇၸိူဝ်းၶဝ်ပေႃးတေယူႇလွတ်ႈလႆႈၶၢဝ်းယၢဝ်းမိူဝ်းၼႃႈ ၼင်ႇႁိုဝ်ၶဝ်ႈတေမီးလေႃးၵၢတ်ႇ ၶၢႆလႆႈၵႃႈၶၼ်လီၼၼ်ႉ ၸဵမ်ၸုမ်းသိုၵ်းလႄႈ ၾၢႆႇလူင်ပွင်ၸိုင်ႈၶဝ် ထုၵ်ႇလီမႃးၸွႆႈၵႄႈလိတ်ႈပၼ်ယူႇၼႆၶႃႈ။ ၶဝ်ဝႃႈတႄႉ ၾၢႆႇသိုၵ်းၶဝ်ၵေႃႈလီ ၾၢႆႇလူင်ပွင်ၸိုင်ႈၵေႃႈလီၶႃႈ ၶဝ်ၸွႆႈႁႃပၼ်လေႃးၵၢတ်ႇၶဝ်ၼႆတႄႉ လီသေပိူၼ်ႈၼေႃႈ။ ပေႃးဝႃႈသိုပ်ႇဝႆႉၼႆတႄႉ မႃးၶဝ်ႈယိုၼ်ႈမိုဝ်းၸွႆႈၶဝ်တႄႉ ၵွႆၶဝ်ဝႃႈ မၼ်းၵွႆပီၼႆႉ ပေႃးပီၼႆႉ ဢမ်ႇၶၢႆလႆႈၵေႃႈ ဢမ်ႇမီးတိုၼ်းလၢင်း ထႅင်ႈႁႂ်ႈဢိတ်းဢဝ်ဝႃႈ တႃႇပီတေမႃးတႄႉ ၶဝ်ၸႂ်ယႂ်ႇၶဝ်ႈယဝ်ႉ ပီၼႆႉ ပေႃးဝႃႈၶဝ်ႈဢမ်ႇၶၢႆလႆႈၵေႃႈ တႃႇတေႁဵတ်းဢလၢင်းၵေႃႈ မိူဝ်းၼႃႈၵေႃႈ ဢမ်ႇၸၢင်ႈၶိုၼ်ႈၼေႃႈ။ လိူဝ်ၼၼ်ႉ ၸုမ်းပွင်ၵၢၼ်ၾၢႆႇၸဝ်ႈႁႆႈၸဝ်ႈၼႃးၶဝ် ယင်းလၢတ်ႈတီႈႁဝ်းၶႃႈထႅင်ႈဝႃႈ တႃႇၶဝ်ႈၼႃးတေဢမ်ႇသုမ်းၼမ်ၼၼ်ႉ ထုၵ်ႇလီမီးၶၢဝ်ႇငၢဝ်းၾူၼ်လူမ်း ဢၼ်ပိုၼ်ၽၢဝ်ႇၶိုတ်းတၼ်း ပၼ်ႁႂ်ႈၸဝ်ႈၼႃးလႆႈႁပ်ႉႁူႉပႃး ၼႆႉၵေႃႈပဵၼ်လၢႆးၵႄႈလိတ်ႈတႃႇၸဝ်ႈၼႃးၶဝ်ပႃးၼႆၶႃႈဢေႃႈ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ယူႇၶႃႈ။ ယွၼ်းသူးႁႂ်ႈပီႈၼွင်ႉႁဝ်း ယူႇလီၵတ်းယဵၼ် လွတ်ႈယၢၼ်ၽေးၶဵၼ်ၵူႈလွင်ႈသေၵမ်း။ ၶႃႈပဵၼ်ၶွၼ်ၸဵင်ၶႃႈဢေႃႈ။ မႂ်ႇသုင်ၶႃႈ။